မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶဝ် ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 12 2 လိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးတႄႉၵေႃႈ ၶဝ်ႈၵႂႃႇတူၺ်း ဢိင်းၵလႅၼ်ႇ ပရီးမီးယႃးလိၵ်ႈ ပွႆးၸႅၼ်ႇထီႉ 23 ၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၵၼ်တီႈ ၵူႈမိူဝ်ႈၸဝ်ႉ ဢွၼ်တၢင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃး ဝႅတ်ႉႁႅမ်း လႄႈတင်း ၶျႄးသီးၵေႃႈ မိူၼ်ၵၼ်ၵႂႃႇ 1-1 ၼႆၶႃႈဢေႃႈ။ ၶရိတ်ႉသတႄႇပႄးလဵတ်ႉ လႄႈတင်း ပရၢႆႉတၼ်ႇၵေႃႈ မိူၼ်ၵၼ်ၵႂႃႇ 1-1 မိူၼ်ၵၼ်ၶႃႈ။ လႅတ်ႉသတႃႇသီးတီးၵေႃႈ ဢဝ်ပႅတ်ႉ တွတ်ႉတႅၼ်ႇႁႅမ်ႇ ႁွတ်ႉသပႃးၵႂႃႇ 4-2။ သဝ်ႉႁႅမ်ႇတၼ်ႇၵေႃႈ သုမ်းပၼ် ဝူးႁႅမ်ႇတၼ်ႇၵႂႃႇ 1-2။ ဢႃႇသႄႇၼႄႇ လႄႈတင်း ပရႅၼ်ႉၾွတ်ႉၵေႃႈ မိူၼ်ၵၼ်ၵႂႃႇ 1-1။ ၾူးႁႅမ်ႇၵေႃႈ ဢဝ်ပႅတ်ႉ မိူၼ်ၸိူင်ႉၼင်ႇ ၼွတ်ႉတိင်ႇႁႅမ်ႇ ၾေႃးရႅတ်ႉၼၼ်ႉၵႂႃႇ 2-0။ ပွၼ်းမွတ်ႉ လႄႈတင်း ၼိဝ်းၶႃႇသႄႇၵေႃႈ မိူၼ်ၵၼ်ၵႂႃႇ 1-1 ၼႆၶႃႈဢေႃႈ။ မႃးတေႃႇၵၼ်တီႈ ၶၢမ်ႈမၢႆၸႅၼ်ႇတရၢင်းၽွင်ႈၼႆၶႃႈၼေႃႈ။ မိူဝ်ႈၶမ်ႈဝႃး ဢႃႇသႄႇၼႄႇ တဝ်ႈပိူၼ်ႈမႃးၵေႃႈ လႆႈမႃးယူႇ ၼိုင်ႈမၢႆၼႆၶႃႈၼေႃႈ ၵေႃႈမီးယူႇ 51 မၢႆ။ ထီႉသွင်ၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇသီးတီး မီးယူႇ 45 မၢႆ။ ထီႉသၢမ်ၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ မီးယူႇ 43 မၢႆ။ ထီႉသီႇၼၼ်ႉၵေႃႈ ပဵၼ် ၼိဝ်းၶႃႇသႄႇ ယူႇၼၢႆႉတႅတ်ႉ မီးယူႇ 41 မၢႆ။ မႃးတေႃႇၵၼ် ၼႂ်းသူၼ်းတူၵ်းၸၼ်ႉ သီလိူင်ၼၼ်ႉၽွင်ႈၼႆၶႃႈၼေႃႈ။ ထီႉ 18 ၼၼ်ႉၵေႃႈ တိုၵ်ႉပဵၼ် ဢႄႇဝႃႇတၼ်ႇ မီးယူႇ 18 မၢႆ။ ထီႉ 19 ၼၼ်ႉၵေႃႈ ပဵၼ် ပွၼ်းမွတ်ႉ AFC မီးယူႇ 18 မၢႆ မိူၼ်ၵၼ်ၶႃႈ။ ထီႉ 20 ၼၼ်ႉၵေႃႈ ပဵၼ် သဝ်ႉႁႅမ်ႇတၼ်ႇ ၼႆၶႃႈၼေႃႈ မီးယူႇ 15 မၢႆ ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်းၵေႃႈ တိုၵ်ႉပဵၼ် ဢိူဝ်ႇလိင်း ႁႃႇလႅၼ်ႇ ၶွင် မႅၼ်းၶျႅတ်ႉသတႃႇသီးတီး သၢင်ႈၵႂႃႇယဝ်ႉ 25 လုၵ်ႈၼႆၶႃႈဢေႃႈ။ မႃးတေႃႇၵၼ်တီႈ ပွႆးၸႅၼ်ႇ 23 တီႈဢၼ်တေလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၵေႃႈ တိုၵ်ႉမီးယူႇထႅင်ႈသွင်ၵူႈၼႆၶႃႈၼေႃႈ။ ၵေႃႈပဵၼ် လိတ်ႉယူႇၼၢႆႉတႅတ်ႉ ၺႃးၵၼ်တင်း မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ ၼႆၶႃႈၼေႃႈ။ ဢၼ်ၼႆႉ မႃးၶၢဝ်းယၢမ်း 9 မူင်းၼႆၶႃႈၼေႃႈ။ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇသီးတီး ၺႃးၵၼ်တင်း ဢႅတ်ႉသတၼ်ႇဝီးလႃး ၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးၶၢဝ်းယၢမ်း 11 မူင်းၶိုင်ႈၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် တူၺ်းတၢင်း တိၵ်ႉတွၵ်ႉ ၾဵတ်ႉပုၵ်ႉၼႆၵေႃႈ ယႃႇပေလိုမ်း ၵႂႃႇတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ ၶႃႈၽွင်ႈၼႆၶႃႈၼေႃႈ။ ၵမ်းၼႆႉ ၸူဝ်ႈၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။